မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 28၊ 8 လိူၼ် 2018။ မိူဝ်ႈၼႆႉပဵၼ်ဝၼ်းလီၶႃႈ ဝၼ်းလီ 28 မႅတ်ႉတႃႇ 528၊ 8 လိူၼ် ၼႃႇ လိူၼ် ပေႃးတူဝ်ပႅတ်ႇၼႆႉ ပဵၼ်သထေးၶႃႈ။ 2018 ၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈၶမ်ႈဝႃး လႆႈပၼ်တူဝ်ၼပ်ႉမီးငိုၼ်း 428 ၼႃႇ။ ၶမ်ႈၼႆႉၵေႃႈ တေပဵၼ်တူဝ်ၼပ်ႉမီးငိုၼ်း လႄႈ တူဝ်ၼပ်ႉပၢႆးယူႇလီၶႃႈၼႃႇ။ တွၼ်ႈတႃႇမီးငိုၼ်းၼမ်ပဵၼ်သထေး ၶမ်ႈၼႆႉ တေဢၢၼ်ႇၼႄလွင်ႈသထေးၼႃႇ။ မိူဝ်ႈၶမ်ႈဝႃးၼႆႉ တူဝ်မီးငိုၼ်းၼမ်၊ မိူဝ်ႈၼႆႉ ပဵၼ်တူဝ်ၼပ်ႉသထေး လွင်ႈႁႅင်းတူဝ်ၼပ်ႉၼႃႇ ႁႅင်းတူဝ်ၼပ်ႉ ဢၼ်လီလိူဝ်မိူဝ်ႈဝႃးၼေႃႈ၊ မိူဝ်ႈဝႃးၵေႃႈလီယူႇ မႃးသမ်ႉလီလိူဝ်ၼၼ်ႉၼႃႇ။ ဢၼ်ၼႆႉၵေႃႈ 8789 ၼႃႇၶႃႈၼေႃႈ၊ 8789၊ 87899၊ 87891၊ 87892၊ 87893၊ 87894၊ 87895၊ 87896၊ 87897၊ 87898၊ 87899 ၼေႃႈ။ ၵမ်းၼႆႉ ဢဝ်လွပ်ႈထီႉသွင်ၼႃႇ၊ 87895 ၼႃႇ၊ 878965၊ 878956၊ 878945၊ 878954၊ 878915 ၼႃႇ။ ၼႆႉပဵၼ်တူဝ်ၼပ်ႉတီႈလီတႄႉတႄႉဝႃႈဝႃႈၼေႃႈ။ တွၼ်ႈတႃႇၸႂ်ႉၼႂ်းမၢႆၽူင်း တွၼ်ႈတႃႇၸႂ်ႉၼႂ်းမၢႆၸၢၵ်ႈလၢတ်ႈ ၼႆႉပဵၼ်ဢၼ်တီႈ ၸိူဝ်းၸုမ်းတီႈမီးႁႅင်းတႄႉတႄႉၼႃႇ မီးႁႅင်းတႄႉတႄႉ မီးႁႅင်းယႂ်ႇႁႅင်းလူင်တႄႉတႄႉၶႃႈၼႃႇ။ တွၼ်ႈတႃႇပဵၼ်ၵူၼ်းမီးတႄႉတႄႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈ တူဝ်ၼပ်ႉမီးငိုၼ်းၵေႃႈပၼ်ယဝ်ႉ၊ တူဝ်ၼပ်ႉသထေးၵေႃႈပၼ်ယဝ်ႉၼႃႇ။ ၵူၺ်းၵႃႈ မီးလၢႆၵေႃႉထၢမ်မႃးလၢတ်ႈဝႃႈ ၶႂ်ႈလႆႈတူဝ်ၼပ်ႉႁႂ်ႈယူႇလီၼႃႇ၊ တူဝ်ၼပ်ႉႁႂ်ႈယူႇလီ။ ပေႃးတေၶႂ်ႈလႆႈတူဝ်ၼပ်ႉလွင်ႈယူႇလီၵေႃႈ လူဝ်ႇလႆႈပဵၼ်တူဝ်လီၵူႈတူဝ်ၶႃႈၼႃႇ။ တူဝ်ၼပ်ႉ တႃႇတေၸႂ်ႉႁႂ်ႈယူႇလီၵိၼ်ဝၢၼ်ၼႆႉ ႁဝ်းၶႃႈဝႃႈ 095၊ 096၊ 099 ၼေႃႈ။ ဢၼ်ၼႆႉ 095၊ 096၊ 099 ဢၼ်ၼႆႉပဵၼ်တႄႇမၼ်းၼႃႇ၊ တႄႇတူၼ်ႈမၼ်းၼႃႇ၊ တႄႇတူၼ်ႈမၼ်းၼႃႇ။ ၵမ်းၼႆႉ ၶိုၼ်ႈၵႂႃႇထႅင်ႈၼႃႇ၊ ၶိုၼ်ႈၵႂႃႇထႅင်ႈ။ ပေႃးၶိုၼ်ႈၵႂႃႇၼႆ တူဝ်ထီႉၼိုင်ႈၼႆႉ လူဝ်ႇလႆႈပဵၼ်တူဝ်တီႈၵျေႃႇၸႂ်သိူဝ်းၸႂ်ၼႃႇ၊ 6446 ၼႃႇ၊ 6446၊ 63 ၼႃႇ၊ 69၊ 5995 ၼႃႇ။ ယဝ်ႉၵေႃႈ ၶိုၼ်ႈၵႂႃႇထႅင်ႈ၊ ပေႃးၶိုၼ်ႈၵႂႃႇထႅင်ႈၼႆ တေလႆႈမီးတူဝ်ၼပ်ႉ 959 ၼႃႇ။ ပေႃးဝႃႈ ၶိုၼ်ႈၵႂႃႇထႅင်ႈသမ်ႉ 159 ၼႃႇ၊ 159၊ 1595၊ 159၊ 959။ 959 ၼႆႉ လူဝ်ႇလႆႈမီးတိၵ်းတိၵ်းဢႃႉ၊ ပေႃးဝႃႈၶႂ်ႈယူႇလီၵိၼ်ဝၢၼ်ၼႃႇ၊ တႃႇတေပဵၼ်ၵူၼ်းလႆႈယူႇလီၵိၼ်ဝၢၼ်ၼႆႉ ၼႂ်းတူဝ်ၼပ်ႉ 10 တူဝ် လူဝ်ႇလႆႈမီး 959 ၼႃႇ 959 969 4664 ၼႃႇ 4664။ ပေႃးမီး 4664 ၼႆ ပၢႆးယူႇလီၶႅမ်ႉ။ တႃႇတေယူႇလီၵိၼ်ဝၢၼ်ၼၼ်ႉ တူဝ်ၼပ်ႉ ၼႂ်း 10 တူဝ်ၼၼ်ႉ တေလႆႈမီးတူဝ်လီၵူႈတူဝ်ၼႃႇ။ တူဝ်လီမၼ်းၼႆႉ တူဝ်ဢၼ်ပၼ်တၢင်းၵတ်းယဵၼ်ၶျၢမ်းသႃႇၵူၼ်းႁဝ်း 959 959 ၼႃႇ 9559 959 4664 4664 9669 ၼႃႇ 9669 2442 6226 6336 9449 ႁႂ်ႈပဵၼ်တူဝ်လီ တူဝ်လီႁေလႄႈ ယူႇတင်း 10 တူဝ်ၼႃႇ။ ၼႂ်း 10 တူဝ်ၼၼ်ႉ လူဝ်ႇလႆႈမီးတူဝ်လီမၼ်းၵူႈတူဝ်ၼႃႇ။ ပေႃးမီးတူဝ်လီ တူဝ်လီၵေႃႈ ယူႇလီၵိၼ်ဝၢၼ်။ ပေႃးပဵၼ်ၵူၼ်းယူႇဢမ်ႇလီ လႅၵ်ႈပၼ်ႁႂ်ႈမီးတူဝ်လီလၢႆလၢႆ။ ပေႃးမီးတူဝ်လီ မၼ်းပဵၼ်ထၢတ်ႈ ႁဵတ်းႁႂ်ႈၵူၼ်းၵေႃႉဢၼ်ယူႇဢမ်ႇလီၼၼ်ႉ လႆႈႁပ်ႉထၢတ်ႈ။ ပေႃးလႆႈႁပ်ႉထၢတ်ႈဢၼ်လီၵေႃႈ တူဝ်ၵျေႃႇၸႂ်ၵျေႃႇ တူဝ်ၶျၢမ်းသႃႇၸႂ်ၶျၢမ်းသႃႇ လႄႈ ယေႃးၵႃႇၵေႃႈ မဝ်မႃး ယေႃးၵႃႇမဝ် မိူၼ်ပဵၼ်ယႃႈဢႃႇၵႃႇသၼႃႇ ယႃႈဢႃႇၵႃႇသ ၵႂၢမ်းတႆးပိူၼ်ႈဝႃႈ ဢၢႆၼႃႇ ဢၢႆမၼ်း ထၢတ်ႈမၼ်း မၼ်းႁဵတ်းႁႂ်ႈပဵၼ်ထၢတ်ႈ မိူၼ်ၼင်ႇႁႅင်းၸႂ်ၵေႃႈဝႃႈ မိူၼ်ၼင်ႇဢၢႆႁွမ် ဢၼ်တီႈႁဝ်းၵႂႃႇယိၼ်းဢၢႆႁွမ်မွၵ်ႇၼၼ်ႉ ဢမ်ႇၼၼ်ၵေႃႈ ပဵၼ်ထၢတ်ႈဢႃႇၵႃႇသ ဢႃႇၵႃႇသဢီႈယႃႈၼႃႇ။ ႁႂ်ႈယူႇလီၵိၼ်ဝၢၼ်ၼႃႇ။ ပေႃးၶႂ်ႈမီးလွင်ႈႁႅင်း တူဝ်ၶိင်းၵႅၼ်ႇၶႅင် ၵေႃႈတေလႆႈမီး 535 ၼႃႇ 5335 ဢၼ်ၼႆႉ တူဝ်ၶိင်းမီးႁႅင်းၼႃႇ ႁႅင်းတူဝ် ႁႅင်းတူဝ်ၵႅၼ်ႇၶႅင်ၼႃႇ။ ၼႂ်းတူဝ်ၼပ်ႉဢၼ်လီမၼ်းၼႆႉ တေမီးတူဝ်လႂ်လၢႆလၢႆၼႆၼေႃႈ။ ပေႃးဝႃႈ ၽူႈထွမ်ႇငိၼ်းႁဝ်းၶဝ် ၶႂ်ႈႁူႉဝႃႈ တူဝ်ၼပ်ႉတူဝ်လႂ်ပဵၼ်တူဝ်လီၼႆၵေႃႈ တႅမ်ႈဝႆႉ ၶႃႈတေလၢတ်ႈၼႄ။ ဢၼ်ၼႆႉပဵၼ်တူဝ်လီ ယူႇတီႈလႂ်ၵေႃႈလႆႈၼႃႇ မၼ်းပဵၼ်တူဝ်လီ။ တူဝ်ၼပ်ႉတူဝ်လီဢၼ်ဝႃႈၼၼ်ႉ လီၵူႈမဵဝ်းၼႆႉၼႃႇ။ 1441၊ 1551၊ 1661၊ 1991၊ 22၊ 23၊ 24၊ 26၊ 28၊ 29၊ 32၊ 35၊ 36၊ 39၊ 41၊ 42၊ 44၊ 45 46 49 51 53 54 55 56 59 61 62 63 64 65 66 69 78 79 82 87 89 91 92 93 94 95 96 97 98 99။ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ ၶႃႈႁဝ်းၸိုဝ်ႈဝႃႈ သြႃႇၶူးမိူင်းလီ ယူႇၵဵင်းမႆႇ။ ဢဝ်လွင်ႈလီမႃးလူႇတၢၼ်းသူၸဝ်ႈ၊ ဢဝ်လွင်ႈလီမႃးလၢတ်ႈပၼ်သူၸဝ်ႈ၊ ဢဝ်လွင်ႈလီမႃးယိုၼ်ႈပၼ်သူၸဝ်ႈ၊ ႁႂ်ႈသူၸဝ်ႈၵူႈၵေႃႉ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ၊ ယႃႇပေမီးယေႃးၵႃႇသင်ၼႃႇ။ ႁႂ်ႈသူၸဝ်ႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ၊ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း၊ ႁႂ်ႈသူၸဝ်ႈ ဢႃႇယုယိုၼ်းယၢဝ်း၊ ႁႂ်ႈသူၸဝ်ႈ မီးငိုၼ်းမီးၶမ်းၼမ်ၼမ်၊ ႁႂ်ႈသူၸဝ်ႈ မီးမဵတ်ႉတႃႇလီ ၺၢၼ်ႇလီ ပိင်ႇၺႃႇလီ၊ ႁႂ်ႈသူၸဝ်ႈ မီးဢမ်ႇၼၢတ်ႈပႃႇရမီႇ ပူၵ်းပွင်ၸၢတ်ႈပၢၼ် ၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင်၊ ႁႂ်ႈလီသေဢွၼ် တွၼ်းသေၵဝ်ႇ၊ ႁႂ်ႈမၢၵ်ႈမီး ငိုၼ်းၶမ်းၼမ်ၼမ်၊ ၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈၸဝ်ႈ၊ တၢင်းႁူႉႁဝ်းၶႃႈ လူႇပၼ်သူၸဝ်ႈ ပေႃးဝႃႈ ၵေႃႉလႂ်လႆႈႁပ်ႉ လႆႈႁူႉ လႆႈႁၼ် လႆႈယိၼ်းၵေႃႈ မဵတ်ႉတႃႇ ယႂ်ႇယႂ်ႇၼမ်ၼမ် ၸွႆႈတူၺ်းပၼ် ၵူၼ်းၸမ်ၸႂ်ႁဝ်း ၵူၼ်းယူႇၸမ်ႁဝ်း ၵူၼ်းလီ ၽူႈဢၼ်မီးၵျေးၸူးတီႈႁဝ်း ၼႃႇ ၸွႆႈတူၺ်းပၼ်ၶဝ် ၸွႆႈလၢတ်ႈပၼ်ၶဝ်။ မၢင်ၵေႃႉ ပိူၼ်ႈဢမ်ႇလႆႈမီး ၾဵတ်ႉပုၵ်ႉ၊ မၢင်ၵေႃႉ ပိူၼ်ႈဢမ်ႇလႆႈမီး တိုဝ်ႉတၢင်း ၶဝ်ႈမႃးၼႂ်းၶၢဝ်ႇ။ ၵူၼ်းမၢင်ၵေႃႉၼႆႉ ၾဵတ်ႉပုၵ်ႉၵေႃႈဢမ်ႇမီး၊ လိၵ်ႈလၢႆးၵေႃႈဢမ်ႇလႆႈဢၢၼ်ႇ၊ ၶၢဝ်ႇၵေႃႈဢမ်ႇလႆႈတူၺ်း။ ဢၼ်သူၸဝ်ႈပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်း၊ ဢၼ်သူၸဝ်ႈပဵၼ်ၵူၼ်းမီးတၢင်းႁူႉ၊ ဢၼ်သူၸဝ်ႈလႆႈႁူႉလႆႈႁၼ်၊ ဢၼ်သူၸဝ်ႈလႆႈယိၼ်း ၶႅၼ်းတေႃႈဝႆႉၸႂ် ၽိူၵ်ႇၸိုၼ်ႈၶၢဝ်သႂ် မဵတ်ႉတႃႇတြႃး။ ႁဝ်းၶႃႈၵိူတ်ႇမႃးပဵၼ်ၵူၼ်း ႁႂ်ႈလႆႈၸွႆႈၵူၼ်း ႁႂ်ႈလႆႈၸွႆႈၵၼ်။ ႁဝ်းၶႃႈႁၼ်ယဝ်ႉ မိူဝ်ႈႁဝ်းၶႃႈလႆႈႁၼ် မိူဝ်ႈႁဝ်းၶႃႈလႆႈယိၼ်း မိူဝ်ႈႁဝ်းၶႃႈလႆႈႁူႉယဝ်ႉ လွင်ႈလီ ပိင်ႇၺႃႇတၢင်းႁူႉၼၼ်ႉ ၶႅၼ်းတေႃႈ ဢဝ်သိုပ်ႇ ပိုၼ်ၽႄႈပၼ် ၵူၼ်းဢၼ်ၸိူဝ်းပိူၼ်ႈဢမ်ႇလႆႈႁူႉ ၸိူဝ်းပိူၼ်ႈဢမ်ႇလႆႈႁၼ် ၸိူဝ်းပိူၼ်ႈဢမ်ႇလႆႈငိၼ်း ပဵၼ်ၵုသူဝ်ႇၶႃႈဢေႃႈ ပဵၼ်ၵုသူဝ်ႇၶႃႈဢေႃႈ။ ၵမ်ႈၽွင်ႈၼႆႉ ၶဝ်ဢမ်ႇလႆႈႁၼ်ၶႃႈ ဢၼ်ၶႃႈလၢတ်ႈၼႆႉ။ ၵမ်ႈၽွင်ႈၼႆႉ ၶဝ်ဢမ်ႇလႆႈယိၼ်းၶႃႈ။ ၵမ်ႈၽွင်ႈၼႆႉ ၶဝ်ဢမ်ႇလႆႈႁူႉၶႃႈ။ ၸိူဝ်းဢၼ်သူၸဝ်ႈလႆႈႁူႉ ၸိူဝ်းဢၼ်သူၸဝ်ႈလႆႈႁၼ် ၸိူဝ်းဢၼ်သူၸဝ်ႈလႆႈယိၼ်းၵေႃႈ ဝႆႉၸႂ်ၽိူၵ်ႇၸိုၼ်ႈၶၢဝ်သႂ် ဝႆႉၸႂ်လီ မဵတ်ႉတႃႇတြႃးသေ တူၺ်းပၼ်ၶဝ် လၢတ်ႈပၼ်ၶဝ်။ ႁဝ်းၶႃႈၵိူတ်ႇမႃး ပဵၼ်ၵူၼ်း ယူႇႁူမ်ႈ လုမ်ႈၾႃႉဢၼ်လဵဝ်ၵၼ် ၵေႃႈမိူၼ်ၵူၼ်းႁိူၼ်းလဵဝ်ၵၼ်။ ႁဝ်းၶႃႈၵိူတ်ႇမႃး ၺႃးပၢၼ်လဵဝ်ၵၼ် ၵေႃႈမိူၼ်ပီႈၼွင်ႉၵၼ် ႁၵ်ႉၵၼ် ၸွႆႈၵၼ် ႁႂ်ႈၶဝ်လႆႈမီးဢႃႇယုယိုၼ်းယၢဝ်း ႁႂ်ႈၶဝ်လႆႈလွတ်ႈၽေး ၸွႆႈလိူဝ်ၶဝ်ၸဝ်ႈ ၸွႆႈထႅမ်ၶဝ်ၸဝ်ႈ ၸွႆႈပၼ်တၢင်းႁူႉၶဝ်။ ပေႃးႁဝ်းပဵၼ်ၵူၼ်းၸႂ်လီ ပေႃးႁဝ်းပဵၼ်ၵူၼ်းၸႂ်မဵတ်ႉတႃႇ ပေႃးႁဝ်းမီးၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်သေ လၢတ်ႈပၼ်ၶဝ် မၢင်ၵေႃႉတႄႉ ၶဝ်ၸူမ်းဝႃႈၸူမ်းဢႃႉ လၢတ်ႈၼႄၶဝ်။ ပေႃးၶဝ်ႁူႉဝႃႈ ဢၼ်ၼႆႉဢမ်ႇလီၶႃႈ ဢၼ်ၼႆႉပဵၼ်ယေႃးၵႃႇဢေႃႈ ဢၼ်ၼႆႉၸႂ်ႉႁႂ်ႈတုၵ်ႉၶဢေႃႈ ဢၼ်ၼႆႉၸႂ်ႉၽၢၼ်ဢေႃႈၼႆ ပေႃးၶဝ်ႁူႉဢႃႉ ၶဝ်ၵေႃႈလႅၵ်ႈၵမ်းလဵဝ်ဢႃႉၼႃႇ ၶဝ်ၵေႃႈလႅၵ်ႈၵမ်းလဵဝ်။ ပေႃးႁဝ်းၶႃႈ ဢမ်ႇလၢတ်ႈၼႄပၼ်ၶဝ် ႁဝ်းၶႃႈႁူႉၵေႃႉလဵဝ်ၼႃႇ။ ပေႃးၸိူင်ႉၼၼ်ၼႆ မၼ်းႁိုဝ်ၵႂႃႇၽႄႈပဵၼ်ပႃႇရမီႇလႆႈၶႃႈလႃႇ။ ပေႃးႁဝ်းၶႂ်ႈမီးပႃႇရမီႇ ႁဝ်းလူဝ်ႇလႆႈၽႄႈပၼ်ၼမ်ၼမ် ၽႄႈပၼ်တၢင်းႁူႉၼမ်ၼမ်။ ပႃႇရမီႇၼႆႉ ပေႃးႁဝ်းႁူႉဝႃႈ ပေႃးပဵၼ်လွင်ႈလီၼႆၵေႃႈ ႁဝ်းသိုပ်ႇလၢတ်ႈၼႄပိူၼ်ႈ ႁႂ်ႈပိူၼ်ႈလႆႈႁူႉၸွမ်း ဢၼ်ၼႆႉပဵၼ်ပႃႇရမီႇၼႃႇ။ မဵတ်ႉတႃႇပႃႇရမီႇ ဢၼ်လႆႈဢဝ်တၢင်းႁူႉသေ ယိုၼ်ႈပၼ် ၵူၼ်းဢၼ်တီႈဢမ်ႇႁူႉၼၼ်ႉ။ မၢင်ၵေႃႉၼႆႉ လိၵ်ႈၵေႃႈၶဝ်ဢမ်ႇမေႃ ၶၢဝ်ႇၵေႃႈၶဝ်ဢမ်ႇလႆႈထွမ်ႇ ႁၼ်ၵေႃႈၶဝ်ဢမ်ႇလႆႈႁၼ်။ ၶဝ်ပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်း ပဵၼ်ၵူၼ်းမိူၼ်ၵၼ်။ တႄႇဝႃႈ ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ လွင်ႈႁဵတ်းတၢင်းသၢင်ႈဢမ်ႇမိူၼ်ၵၼ်၊ ၼႃႈၵၢၼ်တႃငၢၼ်းဢမ်ႇမိူၼ်ၵၼ်၊ တီႈယူႇတီႈသဝ်းဢမ်ႇမိူၼ်ၵၼ်၊ ၸၼ်ႉထၢၼ်ႈဢမ်ႇမိူၼ်ၵၼ်၊ တၢင်းမၢၵ်ႈမီးဢမ်ႇမိူၼ်ၵၼ်၊ တၢင်းႁဵတ်းတၢင်းသၢင်ႈဢမ်ႇမိူၼ်ၵၼ်၊ လွင်ႈဝူၼ်ႉဢမ်ႇမိူၼ်ၵၼ်လႄႈ ႁႂ်ႈမၼ်းႁူႉလႆႈၵူႈၵေႃႉတႄႉ ပေႃးဢမ်ႇၸွႆႈၵၼ်ၼႆတႄႉ မၼ်းဢမ်ႇႁူႉၼႃႇ။ ပေႃးႁဝ်းၶႃႈၸွႆႈၵၼ် မၼ်းတေႁူႉၵႂၢင်ႈလိူဝ်ၼႆႉ မၼ်းတေၽႄႈၼမ်လိူဝ်ၼႆႉၼႃႇ။ ၼင်ႇႁိုဝ်ႁႂ်ႈပိူၼ်ႈပေႃးႁူႉၼႃႇ ႁႂ်ႈႁူႉၼမ်ၼမ်။ ၸႂ်ႉၸိူင်ႉၼႆလီၶႃႈဢေႃႈ၊ ၸႂ်ႉၸိူင်ႉၼႆမီးငိုၼ်းၶႃႈဢေႃႈ၊ ၸႂ်ႉၸိူင်ႉၼႆလွတ်ႈၽေးၶႃႈဢေႃႈ။ ပေႃးႁဝ်းႁူႉယဝ်ႉ ႁဝ်းလၢတ်ႈၼႄပိူၼ်ႈၼႃႇ၊ ႁဝ်းလၢတ်ႈၼႄပိူၼ်ႈ ဝႆႉၸႂ်လီလီ ဝႆႉၸႂ်ယဵၼ် ဝႆႉၸႂ်ယၢဝ်း ဝႆႉၸႂ်ၽိူၵ်ႇၸိုၼ်ႈၶၢဝ်သႂ်သေ လၢတ်ႈၼႄပိူၼ်ႈလီလီ၊ လၢတ်ႈၼႄပိူၼ်ႈႁႂ်ႈပွင်ႇၸႂ် လႅင်းၸႂ်။ ပေႃးပိူၼ်ႈပွင်ႇၸႂ်လႅင်းၸႂ်ယဝ်ႉၼႆ ႁဝ်းၵေႃႈလႆႈၵုသူဝ်ႇ၊ ႁဝ်းလႆႈၵုသူဝ်ႇ။ ပေႃးႁဝ်းလၢတ်ႈၼႄပိူၼ်ႈယဝ်ႉၼႆ ႁဝ်းလႆႈၵုသူဝ်ႇၶႃႈ။ ၼၼ်ႉၼႃႇ ပိူၼ်ႈႁွင်ႉပႃႇရမီႇၼႃႇ။ လူဝ်ႇလႆႈဝႆႉၸႂ်မဵတ်ႉတႃႇၼႃႇ ႁၵ်ႉၵူႈၵေႃႉ ၶႂ်ႈႁႂ်ႈပိူၼ်ႈလႆႈလီၵူႈၵေႃႉ။ မီးၸႂ်ၶႂ်ႈၸွႆႈထႅမ်ပိူၼ်ႈ မီးၸႂ်ၶႂ်ႈႁႂ်ႈပိူၼ်ႈမၢၵ်ႈမီး ၸႂ်ၶႂ်ႈႁႂ်ႈပိူၼ်ႈပဵၼ်သထေး မီးၸႂ်ၶႂ်ႈႁႂ်ႈပိူၼ်ႈယူႇလီၵိၼ်ဝၢၼ် မီးၸႂ်မဵတ်ႉတႃႇ ၶႂ်ႈႁႂ်ႈၵူၼ်းၼၼ်ႉမီးတၢင်းႁူႉ။ ႁဝ်းဢဝ်တၢင်းႁူႉဢၼ်ႁဝ်းမီး ယိုၼ်ႈပၼ် သူင်ႇပၼ်ၼႃႇ ပဵၼ်မဵတ်ႉတႃႇပႃႇရမီႇၼႃႇ။ ယႃႇပေထီႇ ယႃႇပေထီႇ။ ပေႃးႁဝ်းႁူႉ ႁူႉၵေႃႉလဵဝ်ၼႆႉ ပိူၼ်ႈႁွင်ႉၵူၼ်းထီႇ။ ၵူၼ်းထီႇၼႆႉမိူၼ်ႁိုဝ်ၼႃႇ ၵူၼ်းထီႇၼႆႉမိူၼ်ႁိုဝ် မိူဝ်ႈပၢၼ်ႁဝ်းၶႃႈၵေႃႉလဵၵ်ႉၼႆႉ မီးၵူၼ်းၵေႃႉၼိုင်ႈ မၼ်းမေႃၵႃႇထႃႇ ၵႃႇထႃႇမၼ်းၼႆႉၵတ်ႉ ၵႃႇထႃႇမၼ်းၵတ်ႉၼႃႇ။ ပေႃးတေၵႂႃႇတၢင်းၼႆႉ ပဝ်ႇဢဝ်မွၵ်ႇယွတ်ႈသပေႇ ၸဵတ်းယွတ်ႈ ၼဵပ်းသႂ်ႇတီႈၵွၵ်းႁူဝ်သေၵႂႃႇ။ တင်းတႄႇၵေႃႉမၼ်းပႆၵႂႃႇၸွမ်းၵၼ် ပိူၼ်ႈၵေႃႈဢမ်ႇႁၼ်တူဝ်မၼ်းၼႃႇ ပိူၼ်ႈဢမ်ႇႁၼ်တူဝ်မၼ်း။ တႄႇၵေႃႉမၼ်းသမ်ႉဝႃႈ ဢလူဝ်း သူမီးၵႃႇထႃႇလီၼႆႉ ပၼ်ၶႃႈၽွင်ႈလူးဢႃႈ၊ ၶႃႈၵေႃႈၶႂ်ႈမေႃဢိူဝ်ႈ၊ ၶႃႈၵေႃႈၶႂ်ႈလႆႈဢိူဝ်ႈ။ မၼ်းဝႃႈ ဢမ်ႇပၼ် ဢမ်ႇပၼ်ၽႂ်၊ ၵူဝ်သူၵႂႃႇၸူၼ်။ ၵႃႇထႃႇၼႆႉ ပေႃးၵဝ်တၢႆၵေႃႈ ႁႂ်ႈယဝ်ႉႁႂ်ႈလႃႈ ဢမ်ႇလီၼႃႇ ၼႃႇ။ ဢၼ်ၼႆႉ ႁဝ်းၶႃႈယိၼ်းၵပ်းႁူႁဝ်းၶႃႈ။ ၵူၼ်းဢၼ်ၵေႃႉလၢတ်ႈၼႆႉၵေႃႈ ယင်းပႆႇတၢႆၵွၼ်ႇ။ ၵူၺ်းၵႃႈ ၵူၼ်းဢၼ်မေႃၵႃႇထႃႇၼၼ်ႉ သမ်ႉတၢႆယဝ်ႉဝႃႈ ၼႃႇ၊ ၵူၼ်းမေႃၵႃႇထႃႇသမ်ႉတၢႆယဝ်ႉ။ မၼ်းၵေႃႈသမ်ႉဝႃႈ မၼ်းၵႆႉၵႆႉသမ်ႉထိုင်ၸိုဝ်ႈတႆးၵေႃႉဝႃႈ ဢလူဝ်း မၼ်းမီးၵႃႇထႃႇလီဢိူဝ်ႈ၊ ႁဝ်းၵႂႃႇတၢင်းၸွမ်းၵၼ်ၼႆႉ ၵႂႃႇသုတ်းသၢႆၶၢဝ်းတၢင်း ပဵၼ်ႁၢင်ႈဝၼ်းဢႃႉ ႁၢင်ႈဝၼ်း။ ဢၼ်ဝႃႈ ၵူၼ်းႁဝ်းၵူႈပွၵ်ႈၼႆႉ ၵူၼ်းၵူႈပွၵ်ႈၼႆႉ မၼ်းမီးၼႃႇလီႇၼႃႇ။ ပေႃးၵႂႃႇတၢင်းၼႆႉ ပိူၼ်ႈဢဝ်ႁၢင်ႈဝႃႈၵႆႉၼႃႇ၊ ပိူၼ်ႈလုၵ်ႉၸဝ်ႉၸဝ်ႉႁႂ်ႈၵႂႃႇ ၵႂႃႇတင်းဝၼ်း ပေႃးဝၢႆးဝၼ်း တၢင်ႇႁႂ်ႈႁွတ်ႈၼႆႉ ပိူၼ်ႈႁွင်ႉဝႃႈ ႁၢင်ႈဝၼ်းၼိုင်ႈ။ ၵၢင်ဝၼ်းတဵင်ႈႁႂ်ႈၸၢႆႉၵႂႃႇတၢင်းပုၼ်ႉၼႆႉ ပိူၼ်ႈႁွင်ႉဝႃႈ ႁၢင်ႈဝၼ်း။ ၵူၼ်းၵူႈပွၵ်ႈ ပိူၼ်ႈဝႃႈၼၼ်ၼႃႇ ႁၢင်ႈဝၼ်း။ ႁဝ်းပႆၶၢဝ်းတၢင်းၸွမ်းၵၼ် ႁၢင်ႈဝၼ်းၼိုင်ႈ မိူဝ်ႈႁဝ်းတေဢွၵ်ႇႁိူၼ်းၼၼ်ႉ မၼ်းၵေႃႈယၵ်ႉဢဝ်ယွတ်ႈမႆႉသပေႇ ၸဵတ်းယွတ်ႈ ႁႂ်ႈပဝ်ႇ ပဝ်ႇၵေႃႈ ၼဵပ်းႁႂ်ႈတူၺ်းၵွၵ်းႁူဝ်မၼ်းၼႆႉ ၵႂႃႇသုတ်းသၢႆတၢင်းၼႆႉ ဢမ်ႇႁၼ်တူဝ်မၼ်းႁႂ်ႈပွၵ်ႈ။ သဵင်တိၼ်သမ်ႉယိၼ်းယူႇ ၵူၺ်းၵႃႈ ဢမ်ႇႁၼ်တူဝ်မၼ်း။ မၼ်းဝႃႈ ၵူၼ်းၵူႈပွၵ်ႈၼႆႉ မီးၵႃႇထႃႇလီဢိူဝ်ႈ၊ ၵူၺ်းၼႃႇ ၶဝ်ဢမ်ႇပၼ်ၽႂ်ၼႃႇ၊ ၵႃႇထႃႇလီၶဝ်ၼႆႉ ၶဝ်ဢမ်ႇပၼ်ၽႂ်။ ပေႃးတၢႆယဝ်ႉၵေႃႈ ႁၢႆယဝ်ႉၵေႃႈ ၵူၼ်းဢၼ်တီႈၶႂ်ႈလႆႈၵႃႇထႃႇၼႆႉ ပႆႇတၢႆ။ မၼ်းသမ်ႉမႃးလၢတ်ႈတေႃႈလဵဝ်ၼႆႉဝႃႈ ၵူၼ်းႁဝ်းၼႆႉၼႃႇ ပေႃးမီးၶွင်လီၼႆႉ လူဝ်ႇပၼ်ၵၼ်ဢိူဝ်ႈ၊ ပေႃးမီးၵႃႇထႃႇလီၼႆႉ လူဝ်ႇပၼ်ၵၼ်ဢိူဝ်ႈ၊ ပေႃးဢမ်ႇပၼ်တႄႉ ပေႃးတၢႆၵေႃႈ ႁၢႆလၢႆၵူၺ်းဢိူဝ်ႈ။ မိူၼ်ၸိူင်ႉၼၼ်ၶႃႈ။ ပေႃးႁဝ်းၶႃႈမီးတၢင်းႁူႉလီလီ ႁဝ်းၶႃႈလူဝ်ႇသိုပ်ႇပၼ်ပိူၼ်ႈၼမ်ၼမ်။ မၼ်းဢမ်ႇသဵင်ႈလႆႈၶႃႈ တၢင်းႁူႉၼႆႉ မၼ်းဢမ်ႇသဵင်ႈလႆႈ။ မၼ်းမီးမႃးတိၵ်းတိၵ်းၶႃႈ ဢိူဝ်ႈ တၢင်းႁူႉၼႆႉ မၼ်းဢမ်ႇသဵင်ႈလႆႈၶႃႈ။ ပၼ်ၶႃႈလႃႈ။ ပေႃးသူၸဝ်ႈႁၼ်ၽႂ်ၵေႃႈ တူၺ်းပၼ် လၢတ်ႈပၼ် တူၺ်းပၼ် လၢတ်ႈပၼ် ၼႃႈ၊ ႁႂ်ႈၶဝ်ၸဝ်ႈလႆႈၸႂ်ႉဢၼ်လီမၼ်း။ ၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉ ပိူၼ်ႈၸႂ်ႉၵူႈၵေႃႉၶႃႈယဝ်ႉ၊ ၸဵမ်မႄႈယိင်းၵူၼ်းၸၢႆး ၸဵမ်လုၵ်ႈၵူၼ်းလူင် ၸဵမ်ၸဝ်ႈသၢင်ႇမုၼ်ၸၢင်းမုၼ်ၸဝ်ႈ ဢမ်ႇဝႃႈၸၼ်ႉထၢၼ်ႈၵေႃႉလႂ်ၼႃႈ၊ တင်ႈတႄႇဢဝ် ၵူၼ်းဝၢၼ်ႈၵူၼ်းမိူင်း မိူဝ်းတေႃႇၶႃႈႁၢပ်ႇၵၢၼ်ၶုၼ် လႄႈ ၸဝ်ႈယႂ်ႇၶုၼ်လူင်ၶဝ် ၶဝ်ၵေႃႈၸႂ်ႉၵူႈၵေႃႉၼႃႈ။ ႁဝ်းၶႃႈ ယူႇၸမ်ၽႂ်ၵေႃႈ တူၺ်းပၼ်ၵေႃႉၼၼ်ႉၼႃႈ၊ ယူႇၸမ်ၵေႃႉလႂ်ၵေႃႈ တူၺ်းပၼ်ၵေႃႉၼၼ်ႉ။ ၶႂ်ႈထွမ်ႇၵေႃႈထွမ်ႇ ဢမ်ႇၶႂ်ႈထွမ်ႇၵေႃႈယဝ်ႉ၊ ၶႂ်ႈလၢတ်ႈပၼ်ႁႂ်ႈၶဝ်ဢဝ် ဢမ်ႇဢဝ်ၵေႃႈယဝ်ႉ။ ပေႃးႁဝ်းၶႃႈလႆႈလၢတ်ႈပၼ်ယဝ်ႉၵေႃႈ ပုၼ်ႈၽွၼ်းႁဝ်းၶႃႈယဝ်ႉယဝ်ႉ။ ႁဝ်းၶႃႈလၢတ်ႈပၼ်ယဝ်ႉ ၶဝ်ဢဝ်ၵေႃႈလႆႈ ဢမ်ႇဢဝ်ၵေႃႈလႆႈ၊ ၶဝ်ၶႂ်ႈႁဵတ်းၸွမ်းၵေႃႈလႆႈ ဢမ်ႇႁဵတ်းၸွမ်းၵေႃႈလႆႈ။ ႁဝ်းၶႃႈၵေႃႈ ယႃႇပေၸႂ်လမ် ယႃႇပေၸႂ်ၸႃႉ။ ႁဝ်းလူဝ်ႇဝႆႉၸႂ်လီလီ၊ ႁဝ်းလူဝ်ႇဝႆႉၸႂ်ၽိူၵ်ႇၸိုၼ်ႈၶၢဝ်သႂ် လၢတ်ႈပၼ်ပိူၼ်ႈ ႁႂ်ႈပိူၼ်ႈပွင်ႇၸႂ် လႅင်းၸႂ် ၶဝ်ႈၸႂ်ၼႃႈ။ ပေႃးပိူၼ်ႈပွင်ႇၸႂ် ပေႃးပိူၼ်ႈလႅင်းၸႂ်ၼႆ ပိူၼ်ႈၶႂ်ႈႁဵတ်းၸွမ်းၵေႃႈယဝ်ႉ ဢမ်ႇႁဵတ်းၸွမ်းၵေႃႈယဝ်ႉ ယႃႇပေတိူဝ်ႉၸႂ်ၶိုၼ်းၼႃႈ၊ ယႃႇပေၼႅင်ႈၸႂ်။ ပေႃးလႆႈလၢတ်ႈယဝ်ႉၵေႃႈ လႆႈဢဝ်ၼႃႈ။ ၵွပ်ႈပိူဝ်ႈႁဝ်းၵိူတ်ႇမႃးပဵၼ်ၵူၼ်း ပၢၼ်လဵဝ်ၵၼ်ၼႃႈ၊ ၸူဝ်ႈၵႃႈပႆႇတၢႆ ၸူဝ်ႈတိုၵ်ႉမီးလူမ်းၶဝ်ႈလူမ်းဢွၵ်ႇယူႇၼႆႉၼႃႈ၊ ၸူဝ်ႈတိုၵ်ႉလၢတ်ႈၵႂၢမ်းလႆႈၼႆႉ လၢတ်ႈတိၵ်းတိၵ်း ၼႃႇ လၢတ်ႈတိၵ်းတိၵ်း။ မိူဝ်ႈတိုၵ်ႉႁဵတ်းလႆႈၵေႃႈ ႁဵတ်းတိၵ်းတိၵ်း ၼႃႇ၊ မိူဝ်ႈတိုၵ်ႉၵိၼ်လႆႈၵေႃႈ ၵိၼ်တိၵ်းတိၵ်း ၼႃႇ။ ၵူၼ်းႁဝ်းၼႆႉ မီးၵႃႈၶၼ် မိူဝ်ႈတိုၵ်ႉမီးလူမ်းထူၺ်ႈၸႂ်ယူႇၼႆႉၵူၺ်း။ ပေႃးလူမ်းထူၺ်ႈၸႂ်မၼ်းမီးယဝ်ႉၼႆၵေႃႈ ပိူၼ်ႈၵေႃႈဢဝ်ၵႂႃႇၽင်ပႅတ်ႈ ပိူၼ်ႈဢဝ်ၵႂႃႇၽဝ်ပႅတ်ႈၵၼ်ၼၼ်ႉၼႃႇ ၼႃႇ။ သၽႃႇဝ ပဵၼ်ၸိူင်ႉၼင်ႇၼၼ်ၵူၺ်း။ ဢမ်ႇဝႃႈၵူၼ်း ဢမ်ႇဝႃႈသတ်း ၵိူတ်ႇမႃး ဢႃႇယုဢသၢၵ်ႈၽႂ်ၵေႃႈ ဢမ်ႇယူႇထိုင်ႁဵင်ႁႂ်ႈၵေႃႈ ၼႃႇ ၵႃႈၸူဝ်ႈပႆႇတၢႆၼၼ်ႉၼႃႇ ႁဵတ်းတၢင်းလီဝႆႉ လၢတ်ႈလွင်ႈလီ ႁဵတ်းလွင်ႈလီ ဝူၼ်ႉလွင်ႈလီ ၼႃႇ။ ပေႃးဝူၼ်ႉလွင်ႈလီ ပေႃးလၢတ်ႈလွင်ႈလီ ပေႃးႁဵတ်းလွင်ႈလီ ၵေႃႈႁဵတ်းၵွႆး ၵတ်းၵတ်းယဵၼ်ယဵၼ် ယႃႇပေၸႂ်လမ် ၼႃႇ။ ၵမ်းပေႃးႁဝ်းၵႂႃႇလၢတ်ႈ ပိူၼ်ႈဢဝ်သမ်ႉဝႃႈ ႁဝ်းၵၢၼ်ႉၶတ်းၸႂ်လၢတ်ႈပၼ်ၶဝ် ၵၢၼ်ႉဢုပ်ႇၼႄၶဝ် ၵၢၼ်ႉတင်ႈၸႂ် ဢုပ်ႇၼႄၶဝ် ဢမ်ႇဢဝ်ၶႃႈၼႄႇ ၼႃႇ။ ယႃႇပေဝႃႈ ၵေႃႈယဝ်ႉ လၢတ်ႈပၼ်ယဝ်ႉ ဢဝ်ၵေႃႈဢမ်ႇပဵၼ်သင် ဢမ်ႇဢဝ်ၵေႃႈဢမ်ႇပဵၼ်သင် ႁဵတ်းၸွမ်းၵေႃႈယဝ်ႉ ဢမ်ႇႁဵတ်းၸွမ်းၵေႃႈယဝ်ႉ မိူဝ်ႈႁဝ်းလႆႈလၢတ်ႈၼၼ်ႉ ပုၼ်ႈၽွၼ်းႁဝ်းၵေႃႈယဝ်ႉယဝ်ႉ ၵုသူဝ်ႇႁဝ်းၵေႃႈလႆႈယဝ်ႉ ၼႃႇ။ မိူဝ်ႈဝႃးတႄႉ ဢုပ်ႇလႃႈလွင်ႈတူဝ်ၼပ်ႉမီးငိုၼ်းၼႃႇ။ ဢၼ်တီႈလၢတ်ႈမိူဝ်ႈၼႆႉ သမ်ႉမီးငိုၼ်းၼမ်လိူဝ်ၼၼ်ႉထႅင်ႈၼႃႇ။ တူဝ်ၼပ်ႉမီးငိုၼ်းၼႆႉ မိူဝ်ႈဝႃးၼႆႉပဵၼ် 4289 3289 ၼေႃႈ။ ၸိူင်ႉၼၼ်ၼႃႇ 42895 32895 ၼေႃႈ။ မိူဝ်ႈဝႃး မိူဝ်ႈၼႆႉသမ်ႉမႃး 8789 87895 ၼႃႇ 878965 မိူဝ်ႈၼႆႉသမ်ႉမႃးၸိူင်ႉၼႆ ၼႃႇ 878945 ၼႃႇ မိူဝ်ႈၼႆႉသမ်ႉမႃးၶႅမ်ႉလိူဝ်မိူဝ်ႈဝႃးထႅင်ႈၵွၼ်ႇ။ ပေႃးႁႃလႆႈတႄႉ သူၸဝ်ႈ တိုၼ်းတေပဵၼ်ၵူၼ်းမၢၵ်ႈမီးငိုၼ်းၶမ်းၼမ်လူင်ၼႃႇ ၼမ်လူင်တႄႉတႄႉ။ ပိူၼ်ႈဝႃႈသထေးလူင်ၼၼ်ႉၼႃႇၼေႃႈ သထေးလူင် ႁႃႁႂ်ႈလႆႈၼႃႇ ယူႇတီႈလႂ်ၵေႃႈႁႃတီႈၼၼ်ႈ ယူႇမိူင်းလႂ်ၵေႃႈႁႃမိူင်းၼၼ်ႉၼႃႇ ယူႇတီႈလႂ်ၵေႃႈႁႃတီႈၼၼ်ႈ။ ပေႃးၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီးၼႃႇ ပေႃးၶႂ်ႈႁႂ်ႈယူႇလီၵိၼ်ဝၢၼ်ၼႆၵေႃႈ မိူၼ်ၶႃႈႁဝ်းလၢတ်ႈမိူဝ်ႈၵႆႈၼၼ်ႉၼႃႇၼေႃႈ ဢဝ်တီႈတူဝ်လီလီမၼ်းလၢႆလၢႆၼၼ်ႉ ယူႇလီၵိၼ်ဝၢၼ်ၶႃႈ ၼႃႇ ယႃႇပေႁႂ်ႈပႃးတူဝ်ဢမ်ႇလီမၼ်းၼႃႇ။ တႅမ်ႈဢဝ်ဢၼ်တီႈဢၼ်ၵဝ်ၶႃႈလၢတ်ႈၼၼ်ႉၵူၺ်း တူဝ်လီမၼ်းၼၼ်ႉၵူၺ်းၼႃႇ။ တီႈဢၼ်ႁဝ်းၶႃႈဢမ်ႇလႆႈလၢတ်ႈၼၼ်ႉ ပွင်ႇဝႃႈဢမ်ႇလီလႄႈ ဢမ်ႇလၢတ်ႈၼႃႇ လၢတ်ႈဢၼ်လီမၼ်းၵူၺ်းၼႃႇ။ မိူဝ်ႈၼႆႉၵေႃႈ ႁၼ်ယူႇလၢႆၵေႃႉ တီႈထၢမ်မႃး ထၢမ်ဝႃႈ ၸွင်ႇလီၶႃႈ တူၺ်းပၼ်ဢိတ်းၼိုင်ႈၼႆ ၵေႃႈဢမ်ႇတၼ်းလႆႈတူၺ်းမိူဝ်ႈၵႆႈၼႃႇ ဢမ်ႇတၼ်းလႆႈတူၺ်းၶႃႈ။ မိူဝ်ႈလဵဝ်ၵေႃႈ ဢုပ်ႇယဝ်ႉ လၢတ်ႈယဝ်ႉ ဢၼ်ၶႂ်ႈလၢတ်ႈၼၼ်ႉ လၢတ်ႈယဝ်ႉ ဢၼ်ၶႂ်ႈဢုပ်ႇၼႃႇၼၼ်ႉ ဢုပ်ႇၵႂႃႇယဝ်ႉၶႃႈ။ ၵမ်းၼႆႉတႅမ်ႈမႃးၶႃႈ။ ပေႃးဝႃႈတႅမ်ႈမႃး ၶႃႈႁဝ်းတေၶိုၼ်းတူၺ်းပၼ်သူၸဝ်ႈ ဝႃႈလီႁႃႉ ဢမ်ႇလီႁႃႉ၊ လွတ်ႈၽေးႁႃႉ ဢမ်ႇလွတ်ႈၽေး၊ မီးငိုၼ်းႁႃႉ ဢမ်ႇမီးငိုၼ်း၊ မီးပိင်ႇၺႃႇႁႃႉ ဢမ်ႇမီးပိင်ႇၺႃႇ၊ တၢင်းႁၵ်ႉတွင်ႈလီႁႃႉ ၼႃႇ။ တႅမ်ႈမႃးၶႃႈလႄႈ ၵမ်းၼႆႉ မိူဝ်ႈၵႆႈတႄႉ ၶႂ်ႈဢုပ်ႇၼႃႇ သူႇရသတိဢုပ်ႇမႃး ၵေႃႈလူဝ်ႇဢုပ်ႇဢွၼ်တၢင်း။ ပေႃးဢုပ်ႇယဝ်ႉ ၸင်ႇၵွႆႈတူၺ်းၼႃႇ။ ဢုပ်ႇယဝ်ႉၶႃႈ မိူဝ်ႈလဵဝ်ၼႆႉ မႃးယဝ်ႉၶႃႈ ၵေႃႉထီႉၼိုင်ႈၶႃႈ 0617295847 ၼႃႇ။ ဢၼ်ၼႆႉဢမ်ႇလီၶႃႈ ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၶႃႈၼေႃႈ ယႃႇပေၸႂ်ႉ ဢမ်ႇလီၶႃႈ။ 0828878923 0828878929 ၼႃႇ။ ဢၼ်ၼႆႉ လီတင်းသွင်ဢၼ်ၶႃႈၼႃႇ၊ လီတင်းသွင်ဢၼ်ၶႃႈၼႃႇ။ ၵေႃႉထီႉသွင်ၼႆႉ လီတင်းသွင်ဢၼ်ၼႃႇ။ မႃးထိုင်ၵေႃႉၶႃႈၼႃႇ။ 09897559264၊ 09897559253 ၼႃႇ။ ဢၼ်ၼႆႉ လီတင်းသွင်ဢၼ်ၼႃႇ၊ လီတင်းသွင်ဢၼ်။ 0965479661 ဢၼ်ၼႆႉၵေႃႈ လီၶႃႈၼႃႇ၊ လီၶႃႈ လီၶႃႈ။ လွတ်ႈၵေႃႈလွတ်ႈၽေးၼႃႇ၊ လွတ်ႈၵေႃႈလွတ်ႈၽေး၊ မီးၵေႃႈမီးငိုၼ်းၼေႃႈ။ ပေႃးလုင်းသြႃႇဝႃႈလီၼႆၵေႃႈ လီယဝ်ႉၶႃႈ။ ပေႃးလုင်းသြႃႇဝႃႈဢမ်ႇလီၼႆၵေႃႈ မၼ်းဢမ်ႇလီၶႃႈၼေႃႈ။ 0942922352 ဢၼ်ၼႆႉၵေႃႈလီၶႃႈ၊ ဢၼ်ၼႆႉလီၶႃႈၼေႃႈ။ 082885983 ၼႃႇ။ ဢၼ်ၼႆႉတႄႉ ပႆႇၶႅမ်ႉၶႃႈၼေႃႈ၊ ပႆႇၶႅမ်ႉၶႃႈ။ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈၼေႃႈ။ ပေႃးဝႃႈ ပေႃးႁႂ်ႈၶႅမ်ႉတႄႉတႄႉ လႆႈလူဝ်ႇႁႃမႂ်ႇၼေႃႈ။ ဢၼ်ၼႆႉတႄႉ မၼ်းပႆႇၶႅမ်ႉၶႃႈ။ ပေႃးပဵၼ်ၵူၼ်းႁဵတ်းႁိူဝ်းၵေႃႈ မၼ်းဢမ်ႇလဝ်ႈၼႃႇ၊ မၼ်းဢမ်ႇလဝ်ႈ။ ပေႃးပဵၼ်ၵူၼ်းတႄႇၼႃႈႁိူၼ်းၵေႃႈ မၼ်းဢမ်ႇမူၼ်ႈၼႃႇ၊ ၼႃႈႁိူၼ်းဢမ်ႇမူၼ်ႈ။ 0905694756 ၼႃႇ။ ဢၼ်ၼႆႉၵေႃႈ သုၼ်မီးသွင်တူဝ်ၼႃႇ။ မၼ်းလူဝ်ႇၸႂ်ႉၶႃႈ ၸိူင်ႉၼႆ ဢဝ်ပႅတ်ႈႁႂ်ႈ ယဝ်ႉၵေႃႈ ႁႃမႂ်ႇၶႃႈၼေႃႈ။ မၼ်းမိူၼ်ႁိူဝ်းၶႃႈ၊ ပေႃးမီးႁူးႁူဝ်ႈၼႆ ယႃႇပေၸႂ်ႉ၊ ပေႃးမီးႁူးႁူဝ်ႈၼႆ ႁေႃႈၵႂႃႇၼိူဝ်ၼမ်ႉ မၼ်းလႆႈၸူမ်ၼမ်ႉပႅတ်ႈၼေႃႈ။ 0987829668၊ 0989995878 ၼႃႇ။ ဢၼ်ၼႆႉ ၸႂ်ႉတင်းသွင်ဢၼ် လႆႈတင်းသွင်ဢၼ်ၼႃႇ။ လီတင်းသွင်ဢၼ်ၼႃႇၼေႃႈ။ ဢၼ်ထီႉသွင်ၼႆႉ လီလိူဝ်ၼႃႇ၊ ဢၼ်ထီႉသွင်ၼႃႇ။ ၵမ်းၼႆႉၵေႃႈ မီးငိုၼ်း တင်းသွင်ဢၼ် မီးငိုၼ်းမိူၼ်ၵၼ်ၼႃႇၼေႃႈ။ 0943437721 ဢၼ်ၼႆႉ ဢမ်ႇလီသေဢိတ်းၶႃႈ၊ ဢဝ်ပႅတ်ႈႁႂ်ႈၼႃႇ၊ ဢမ်ႇလီသေဢိတ်းၶႃႈ၊ ဢဝ်ပႅတ်ႈႁႂ်ႈ၊ ယႃႇပေၸႂ်ႉၶႃႈ၊ ဢၼ်ၼႆႉတႄႉ ဢမ်ႇလီၼႃႇ။ 0945487899၊ 0942566539 ၼႃႇ။ ဢၼ်ထီႉသွင်ၼႃႇ လီ၊ ဢၼ်ထီႉသွင်လီၶႃႈ။ 0942693961 5 ဢၼ်ၼႆႉလႆႈၶႃႈ၊ လီၶႃႈ။ 0620413644 ဢၼ်ၼႆႉ ဢဝ်ပႅတ်ႈ။ 0634372014 ဢၼ်ၼႆႉၵေႃႈ ဢဝ်ပႅတ်ႈ၊ ယႃႇပေၸႂ်ႉၶႃႈ၊ ဢမ်ႇလီ။ 0942588993 ၼႃႇ။ ၸႂ်ႉလႆႈယူႇ တႄႉဝႃႈ ပဵၼ်ၵူၼ်းၸႂ်ဝႆး သူပ်းဝႆး ႁႂ်ႈ ပေႃးၸိူင်ႉၼႆၼႆႉၼႃႇ မၼ်းပေႃးလီႁၵ်ႉၵူၺ်း မၼ်းပေႃးလီႁၵ်ႉၶႃႈ တၢင်းႁၵ်ႉ မဵတ်ႉတႃႇ မၼ်းၵေႃႈ တူဝ်ႁဝ်းၼၼ်ႉလႄႈ ၶိုၼ်းယႃႉတူဝ်ႁဝ်းၼႃႇ မၼ်းပဵၼ်ၵူၼ်းၸႂ်ဝႆး သူပ်းဝႆးၼႃႇ ၵေႃႈလႄႈ မၼ်းပေႃးလီႁၵ်ႉၼႃႇ ႁႃထႅင်ႈဢၼ်ၵၼ်ၼႃႇ ႁႂ်ႈၶႅမ်ႉၶႅမ်ႉၼႃႇ ဢၼ်ၼႆႉတႄႉ မၼ်းပႆႇၶႅမ်ႉတႄႉတႄႉ ပေႃးထၢမ် ၸွင်ႇမီးငိုၼ်းၼႆၵေႃႈ မၼ်းၸၢင်ႈလၢတ်ႈၶႃႈ ငိုၼ်းၵေႃႈပႆႇမီးၼႃႇ ၶႅမ်ႉၵေႃႈပႆႇၶႅမ်ႉ ၵူၺ်းၵႃႈ ၸႂ်ႉလႆႈယူႇ ၸႂ်ႉလႆႈယူႇ ႁႂ်ႈၶႅမ်ႉၶႅမ်ႉၵေႃႈ ႁႃထႅင်ႈဢၼ် 08773019959 ဢၼ်ၼႆႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉၼႃႇ 0919936477 ၼႃႇ ဢၼ်ၼႆႉၵေႃႈ မၼ်းမီး 77 ၼႃႇ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ လိူၵ်ႈဢဝ်ဢၼ်လီလီမၼ်းၸႂ်ႉၼႃႇ။ မၼ်းလူဝ်ႇမီးၼမ် မီးၼိုင်ႈဢၼ်ၵေႃႈလႆႈၵိၼ်သဵင်ႈဢႃႉ မီးသွင်ဢၼ်ၵေႃႈလႆႈၼႃႇ။ ပေႃးလီၵေႃႈၸႂ်ႉသွင်ဢၼ်ၸွမ်းၵၼ်ၼႃႇ ပေႃးဢမ်ႇလီၵေႃႈ ဢၼ်လဵဝ်ၵေႃႈတေဢမ်ႇလီဢႃႉၼႃႇ။ ၸႂ်ႉဢၼ်ၶႅမ်ႉၶႅမ်ႉ ဢၼ်ၶႅမ်ႉၶႅမ်ႉ ပေႃးၶႅမ်ႉၼႆတေၶႅမ်ႉသႃႇ။ 099-104-6448 ၼႃႇ။ ဢၼ်ၼႆႉမၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ ဢဝ်ပႅတ်ႈယဝ်ႉၵေႃႈ ၵႂႃႇႁႃမႂ်ႇၼေႃႈ။ 061-729-5874 ဢၼ်ၼႆႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉလႃးလႃး ဢၼ်ၼႆႉ ယႃႇပေၸႂ်ႉ မၼ်းဢမ်ႇလီသေဢိတ်းၶႃႈ မၼ်းဢမ်ႇလီ။ 061-936-3507 ဢၼ်ၼႆႉၵေႃႈ ဢဝ်ပႅတ်ႈႁႂ်ႈၼႃႇ ဢမ်ႇလီ တင်းသွင်ဢၼ် ဢမ်ႇလီ ဢမ်ႇလီၶႃႈ တင်းသွင်ဢၼ် ဢမ်ႇလီ ဢဝ်ပႅတ်ႈတင်းသွင်ဢၼ်ၼႃႇ။ ၼၼ်ႉၵေႃႈ မိူဝ်ႈပီႈၼွင်ႉၶဝ် ၶႂ်ႈၼွၼ်းၵၼ်ၼႃႇယူႇၼေႃႈ။ ပေႃးမီးၽႂ်ထၢမ်မႃးလႄႈၼႃႇ ဢၶိင်ႇၵေႃႈတေလႆႈဢဝ်ၼႃႇ ၼႃႇ ဢၶိင်ႇၵေႃႈတေလႆႈဢဝ် ၶၢဝ်းယၢမ်းမၼ်းၵေႃႈတေလႆႈဢဝ်ၼႃႇ။ 0828859983 ၼႃႇ။ ဢၼ်ၼႆႉၼႃႇ ႁႃမႂ်ႇၶႃႈ မိူဝ်ႈၵႆႈၵေႃႈထၢမ်ၵမ်း ႁႃမႂ်ႇၵေႃႈၸႂ်ႉလႆႈ ဢၼ်ၼႆႉၵေႃႈၸႂ်ႉလႆႈ တႄႇဝႃႈ မၼ်းသူမ်ပုၼ်းၶႃႈ ၼႃႇ မၼ်းသူမ်ပုၼ်း မၼ်းဢမ်ႇလဝ်းၼႃႇ ၵႂၢမ်းတႆးပိူၼ်ႈဝႃႈ မၼ်းဢမ်ႇလဝ်းၼႃႇ မၼ်းပႆႇၶႅမ်ႉတႄႉတႄႉ။ 099-495-3754 ဢၼ်ၼႆႉမၼ်းလီၶႃႈ ဢဝ်ပႅတ်ႈႁႂ်ႈ ၼႃႇ မၼ်းလီၶႃႈ။ လိူၵ်ႈၸႂ်ႉဢၼ်လီၶႃႈ ၼႃႇ လိူၵ်ႈၸႂ်ႉဢၼ်လီလီ ႁႃဢၼ်ၶႅမ်ႉၶႅမ်ႉၸႂ်ႉ ၼႃႇ ၸႂ်ႉဢၼ်လီမၼ်း ပေႃးၸႂ်ႉဢၼ်လီၵေႃႈ သပၢႆးၸႂ်ၼႃႇ တူဝ်ၵျေႃႇၸႂ်ၵျေႃႇ တူဝ်ၶျမ်းသႃႇၸႂ်ၶျမ်းသႃႇၶႃႈ ၼႃႇ။ ၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီၼႃႇ လိူၵ်ႈဢဝ်ဢၼ်လီၶႃႈၼႃႇ ဢၼ်လီမီးၼမ်ၼႃႇၼေႃႈ။ 062-930-3649 ဢၼ်ၼႆႉမၼ်းလီၶႃႈၼႃႇ မၼ်းလီၶႃႈ ဢဝ်ပႅတ်ႈႁႂ်ႈ မၼ်းလီ မၼ်းလီၶႃႈ။ 091-196-4782 ဢၼ်ၼႆႉလီၶႃႈ ဢၼ်ၼႆႉၸႂ်ႉလႆႈၶႃႈၼႃႇ ၸႂ်ႉၼႆႉၵေႃႈလႆႈၼႃႇ ဢၼ်ၼႆႉလီတႄႉတႄႉၶႃႈ လီၶႃႈၼေႃႈ။ ဢေႃႈၶႃႈ ၼၼ်ႉၵေႃႈ ၶၢဝ်းယၢမ်းၵေႃႈ ထိုင်ယဝ်ႉၶႃႈၼေႃႈ။ ဢၼ်လီမၼ်းပဵၼ်ဢၼ်လႂ်ၶႃႈ။ မိူဝ်ႈၵႆႈတီႈပေႃႈသြႃႇလၢတ်ႈၼၼ်ႉၼႃႇ ဢၼ်လီၼႃႇ တူၺ်းၶိုၼ်းတၢင်းလင်လႄႈၼႃႇ။ ပေႃးဝႃႈၶႂ်ႈယွၼ်းမႃးၼႂ်းလၢႆးၵေႃႈ သိုပ်ႇမႃးၼႂ်းလၢႆးၼႆႉၼႃႇ တေသူင်ႇပၼ် သူင်ႇပၼ်လႆႈ ဢမ်ႇလႆႈသဵင်ႈငိုၼ်းၶႃႈၼႃႇ သူင်ႇပၼ်လၢႆလၢႆၶႃႈၼေႃႈ ႁႂ်ႈလႆႈႁူႉဢၼ်လီမၼ်းၶႃႈၼေႃႈ။ တူၺ်းဢၼ်လီၶႃႈ တေသူင်ႇပၼ် ထၢမ်မႃးၼႂ်းလၢႆးၶႃႈၼႃႇ။ ၼႃႇၶႃႈ မႂ်ႇသုင်ၶႃႈ ပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ မႂ်ႇသုင်ၶႃႈ။ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမီးငိုၼ်းမီးၶမ်းၵၼ် ၵူႈၵေႃႉၵေႃႉၶႃႈ။ လိူၵ်ႈၸႂ်ႉမၢႆၽူင်းဢၼ်လီ ႁႂ်ႈပဵၼ်သထေးလူင် ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈၶႃႈၼေႃႈ။ ႁႂ်ႈမီးပႃႇရမီႇ မီးဢမ်းၼၢတ်ႈၵၼ် ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျမ်းသႃႇ ႁႂ်ႈလီသေဢွၼ်တၢင်းသေၵဝ်ႇၶႃႈၼေႃႈ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။